13 မိူဝ်ႈၼႆႉ ဝၼ်းထီႉ 13 6 လိူၼ် ပီ 2023 ၼႆႉ လၵ်းၼႆႉ ပီတႅပ်းၶႃႈ 2117 ၼီႈ ၼႃႈပႅမ် သင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉ ၵူႈၸၢဝ်းၶိူဝ်းၼႆႉၼေႃႈ ဢမ်ႇဢိၵ်ႇ ဢမ်ႇၸႅၵ်ႇၸၢဝ်းၶိူဝ်းလႂ်ၼႆႉၼေႃႈ ဢိၵ်ႇပႃး ၽူႈထွမ်ႇငိၼ်းၼေႃႈၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉႁၵ်ႉလႄႈၵေႃႉၸင်းၼႆႉၼေႃႈ ၵေႃႉပၼ်ႁႅင်းလႄႈၵေႃႉဢမ်ႇပၼ်ႁႅင်းၼႆႉၵၼ်ၼေႃႈ 13 14 15 16 ထႅင်ႈ 3 ဝၼ်းၵေႃႈ တေပဵၼ်သထေးလိပ်းၵၼ်ထႅင်ႈယဝ်ႉၼႆႉၼေႃႈ ပီႈၼွင်ႉၶႃႈၼေႃႈ။ ႁမ်ႉၵႆႉၵႆႉ ၶႂ်ႈမႃးလၢတ်ႈၼႆႉၶႃႈၼေႃႈ။ ႁမ်ႉၵႆႉၵႆႉ ၶႂ်ႈမႃးလၢတ်ႈ ဢၼ်ၵူၼ်းပႂ်ႉႁႅၼ်ႁႄလႄႈ ပႂ်ႉငွၵ်ႈႁႄလႄႈ ပႂ်ႉဝႃႈၼၼ်ႉၵေႃႈ ႁႅၼ်ဢွၵ်ႇတင်းဝၼ်း တင်းဝၼ်း တင်းဝၼ်းၼႆႉၶႃႈၼေႃႈ။ ၵေႃႉပႂ်ႉႁႅၼ် ပႂ်ႉငွၵ်ႈ ပႂ်ႉဝႃႈ ပႂ်ႉၸီႉ ပႂ်ႉတမ် ပႂ်ႉသႄႉ ပႂ်ႉၼႄ ပႂ်ႉၵဵပ်းၵႂႃႇႁႃၵိၼ်ၼႂ်းယူႇထုပ်ႉၸိူဝ်းၼႆႉၼႆႉ ပႂ်ႉငွၵ်ႈ မိူၼ်ၸိူင်ႉ ငူးတေသၵ်းဢၼ်ၼႃႇ ငူးႁႃၵိၼ်ယိူဝ်ႇ ဢၼ်ၼႃႇ ၶွင်ၵေႃႈယၢဝ်း ပေႃးၼၼ် ငူးႁႃၵိၼ်ယိူဝ်ႇယဝ်ႉၼႆၵေႃႈၼႃႇ။ မၼ်းၼႆႉၵေႃႈဝႃႈၶႃႈ မျႃႉၸိင်ႇထူဝ်ႇၽူးၽိူၵ်ႇ ၼႆဝႃႈၼႃႇ။ ႁူႉယူႇဝႃႈ လုၵ်ႈၵဝ်ႁဵတ်းထူဝ်ႇၽူးၽိူၵ်ႇ မၼ်းၸၢင်ႈၵႂႃႇလၢတ်ႈဢဝ်ယၢင်ႇတိၵ်းတိၵ်း ပိူၼ်ႈႁူႉၵႂၢမ်းၸႂ် ပိူၼ်ႈႁူႉၵၼ်တင်းၵမ်ႇၽႃႇယဝ်ႉ မႃးဝႃႈ ၼႃႇ ပိူၼ်ႈႁူႉၵၼ်တင်းၵမ်ႇၽႃႇ မၼ်းတဝ်ႈလူဝ်ႇလႆႈလႃႇ ဢႅပ်ႇ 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 တင်းဝၼ်းတင်းဝၼ်းလူး မႃးဝႃႈ။ မၼ်းၸၢင်ႈလူဝ်ႇမႃးလႃႇၵဝ်ႁဵတ်းသင်ၼႆ မႃးၵေႃႈၵိၼ်ၸွမ်းၶလိပ်ႉၵဝ် မႃးၵေႃႈမႃးလႃႇၵဝ် ႁႂ်ႈမီးပွင်ႇလွင်ႈသင်ၼႃႇၼႆ ၵႂႃႇထၢမ်မႃးတူၺ်းလူး။ ၵဝ်ယႃႉမိူင်း မျႃႉၸိင်ႇယႃႉမိူင်း မိူင်းလူႉပႆႇယဝ်ႉၶႃႈ မိူင်းတႆးဢႃႈ။ ၽႂ်လႂ်ပၼ်ၽႂ်လႂ်ပႆႇယဝ်ႉၶႃႈလႃႇ မိူင်းတႆးၼၼ်ႉၼႃႇ။ ၽႂ်လႂ်ၵႂႃႇယႃႉလူႉႁႃႉ မျႃႉၸိင်ႇၵႂႃႇယႃႉလႅဝ်ပႆႇယဝ်ႉႁႃႉ ပဵၼ်ၶီႈတူတ်းပဵၼ်မူတ်းဢႃႈ ၼၼ်ႉမိူင်းတႆးၼၼ်ႉၼႃႇ။ ဢမ်ႇလဵဝ်ၶႃႈ မျႃႉၸိင်ႇယႃႉမိူင်း ၼႆဝႃႈၼႃႇ။ ဢၼ်မႂ်းမီးလုၵ်ႈၼၼ်ႉ ၼႆဝႃႈ လုၵ်ႈၵၢင် ပဵၼ်ဢဝ်ၵေႃႈ လုၵ်ႈၵၢင်လၢႆႁႃႉ ၼႆဝႃႈ။ ၵဝ်ပဵၼ်လုၵ်ႈၵၢင် လုၵ်ႈၵဝ်ပဵၼ်လုၵ်ႈၵၢင်လၢႆႁႃႉ ပဵၼ်လုၵ်ႈမီးပေႃႈႁႃႉ ၼႆ တမ်းမၼ်းၵဵဝ်ႇယၢင်ႇၵၼ်ၼၼ်ႉ ၼၼ်ႉမႃးပဵၼ်မႃးသိုပ်ႇ ၵဝ်ဝႃႈ ဢၼ်ပေႃႈမႂ်းမႄႈမႂ်းလဵင်ႉမႃးမႂ်းၼၼ်ႉၼႃႇၵၼ်ၼႃႇ လႅပ်ႈတေဢမ်ႇမီးပေႃႈဢမ်ႇမီးမႄႈ ၵွပ်ႈၼၼ်မႃးလိူင်ႇၸိူင်ႉႁူဝ်ၸိူင်ႉၼႆၼႃႇၼႃႇ။ ၵွပ်ႈပိူဝ်ႈယွၼ်ႉပိူဝ်ႈဝႃႈ ပဵၼ်လုၵ်ႈၵၢင်လၢႆ လုၵ်ႈဢမ်ႇမီးပေႃႈဢမ်ႇမီးမႄႈ ဢမ်ႇမီးၵူၼ်းသင်ႇၵူၼ်းသွၼ်ၼၼ်ႉၼႃႇ မႂ်းၶႂ်ႈဝႃႈ ပိူၼ်ႈလႃႇမႂ်းႁူဝ်တေႃႇတိၼ် ပိူၼ်ႈလႃႇထိုင်ပႃးပေႃႈပႃးမႄႈမႂ်း ဢမ်ႇပႆႇၸဵပ်းမိူဝ်ႈလႃႇ။ ယွၼ်ႉပိူဝ်ႈဝႃႈ မႂ်းပဵၼ်လုၵ်ႈၵၢင်လၢႆဢၼ်ၼၼ်ႉၼႃႇ ၼႃႇ ယွၼ်ႉပိူဝ်ႈဝႃႈ မႂ်းပဵၼ်လုၵ်ႈၵၢင်လၢႆ ဢၢႆႈၸိင်ႇမဝ်းၼႃႇ။ ယွၼ်ႉပိူဝ်ႈမႂ်းဢမ်ႇမီးပေႃႈၼၼ်ႉၼႃႇ ပိူၼ်ႈလႃႇမႂ်းႁူဝ်တေႃႇတိၼ် မႂ်းဢမ်ႇဝူၼ်ႉဝႃႈ ဢေႃႈ ၵဝ် ပိူၼ်ႈလႃႇၵဝ်ၼႆႁႄႉ ပိူၼ်ႈဝႃႈၵဝ်ၼႆႁႄႉ ၵဝ်ၵူဝ်ပေႃႈၵဝ်လႆႈလီဢၢႆၵွပ်ႈပိူဝ်ႈၼႆၼႆႉ မႂ်းဢမ်ႇဝႃႈ ယွၼ်ႉပိူဝ်ႈမႂ်းပဵၼ်လုၵ်ႈၵၢင်လၢႆ မႂ်းဢမ်ႇဝူၼ်ႉသွၼ်ႇသင်ဢႃႈ တႃႇ မႂ်းလႆႈလီဢၢႆပိူၼ်ႈၼၼ်ႉၼႃႇ။ ၼႃႇ ၵေႃႈၽၢၵ်ႇထိုင်ႁႂ်ႈမႂ်း ဢၢႆႈၸိင်ႇမဝ်း မႂ်းလႃႈတိၵ်းတိၵ်း မႂ်းတူၺ်းႁၢင်ႈ ၵႃႇယႁၢင်ႈတူဝ်မႂ်းဢိတ်း မႂ်းတူၺ်းၸမ်ႈဢိတ်း မႂ်းၵႅမ်ႈလႆႈၵွင်ႈၵေႃႈမႂ်းဢိတ်း ၵဝ်ၼႆႉပဵၼ်ၵူၼ်းမဵဝ်းသင်ႁႂ်ႈ ၵဝ်ၵႅမ်ႈလႆႈၶိုၼ်းၵွင်ႈၵေႃႈၵဝ် တေဝႃႈၵဝ်တူၺ်းၶိုၼ်းတႄႉ တေဢမ်ႇႁၼ် ၵဝ်ၵႅမ်ႈတူၺ်းၶိုၼ်းဢဝ်ၵႂႃႇၼႄႇ မႂ်းၵေႃႈလူဝ်ႇဝႃႈႁဵတ်းၼၼ်ဢိတ်းၵႂႃႇ ၵွၵ်းဢွၵ်းဢေႃမႂ်းၼၼ်ႉၼႃႇ ၵွင်ႈၵေႃႈမႂ်းၼၼ်ႉၼႃႇ လိုၵ်ႉႁႃႉတိုၼ်ႈ ၼႃႇ ပႆဝူၼ်ႉၵေႃႈၼႆ မီးမွၵ်ႈၵႃႈၼႆႉႁႃႉ ဢဝ်ပိူၼ်ႈလႃႇလဵၼ်ႈၵဝ်ၼႆၼႃႇ ပေႃႈမႄႈၵဝ်လဵင်ႉၼင်ႇၶဝ်မႃးၼႆ ဢဝ်ပိူၼ်ႈလႃႇလဵၼ်ႈၵဝ်ၼႆၼႃႇ မႂ်းဝူၼ်ႉၼႃႇ ယွၼ်ႉၼႆဝႃႈ မႂ်းပဵၼ်လုၵ်ႈၵၢင်လၢႆ လုၵ်ႈမႃလွင်းၼၼ်ႉၼႃႇ မႂ်းၵေႃႈ မႂ်းၵူဝ်ၶိၼ်းၸႃႇၸႂ်မႂ်းလႄႈ မႂ်းမႃးဝႃႈႁင်းၵဝ်တိၵ်းတိၵ်းၼၼ်ႉၼႃႇၼႃႇ လုၵ်ႈဝႃႈ မႂ်းဝႃႈၵဝ်လုၵ်ႈမီးပေႃႈၼၼ်ႉၼႃႇၼႃႇ တႃမႂ်းၵေႃႈဝႃႈ တႃမႂ်းမွတ်ႇယဝ်ႉဝႃႈၼႆ မၼ်းမီးမွၼ်းမၼ်းၼႃႇၼႃႇ မႂ်းမႃးဝႃႈပိူၼ်ႈၼၼ်ႉၼႃႇ ၵဝ်ပဵၼ်ၶူဝ်ႇဝိတ်ႉၼႆႉ မႂ်းႁူႉႁႃႉ ၵဝ်ပဵၼ်ၶူဝ်ႇဝိတ်ႉ လွင်ႈၶူဝ်ႇဝိတ်ႉၸိူင်ႉႁိုဝ် မႂ်းဝႃႈ မႂ်းမႃးဝႃႈၵဝ်ၼႃႇ မႂ်းၶႂ်ႈယႃႉၼႆၼႃႇ မႂ်းယႃႉလႃႈ မၼ်းယႃႉလႆႈလူး မႂ်းဝႃႈ ၼႃႇ ၶမ်းၸႅတ်ႈၼႆႉ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈ မႂ်းၶႂ်ႈႁူႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်း မႂ်းၶႂ်ႈယႃႉၸိူင်ႉၵေႃႈ မႂ်းယႃႉ မၼ်းၵူၼ်ႇပင်းလႆႈလူး မႂ်းၶႂ်ႈႁူႉၼႃႇ ဢၢႆႈၸဵင်မဝ်း မႂ်းတွင်းဝႆႉၼႂ်းဢူၵ်းဢေႃ မႂ်းတေႃႇမႂ်းတၢႆဢူၺ်းၼၼ်ႉၼႃႇ ၼႃႇ တွင်းဝႆႉၼႂ်းဢူၵ်းဢေႃ မႂ်းတေႃႇမႂ်းပေႃးတၢႆဢူၺ်းၼၼ်ႉၼႃႇ ၼႃႇ။ ၵဝ်ယႃႉပိူၼ်ႈၼႄႇ ၵဝ်ၶႂ်ႈယႃႉ ၵဝ်ၶႂ်ႈတဝ် ၵဝ်ၶႂ်ႈဝႃႈပိူၼ်ႈၼႄႇၼႄႇ မႂ်းတူၺ်းၸမ်လီလီႁေၵွၼ်ႇၼၼ်ႉၼႃႇ ၼႃႈတႃမႂ်းၼႃႇ မိူၼ်ၸိူင်ႉႁိုဝ်ၼႄႇၼေႃႈ။ ဢဝ်ပိူၼ်ႈလႃႇလဵၼ်ႈမႂ်း ဢဝ်ပိူၼ်ႈလႃႇမႂ်း ႁူဝ်တေႃႇတိၼ် ပေႃးဢမ်ႇၵိုတ်းၵႅၼ်ႇသင် ပိူၼ်ႈၸႂ်ႉမႂ်းၵိၼ် ပိူၼ်ႈၸႂ်ႉမႂ်းလႄႇၼၼ်ႉၼႃႇၼႃႇ။ ၼႂ်းတူင်ႇသိၼ်ႈပိူၼ်ႈၵေႃႈ ပိူၼ်ႈၸႂ်ႉမႂ်းယူႇဢႃႈလူးၼႄႇ ၼႃႇ။ ၼႃႈမႂ်းၵေႃႈ လႅပ်ႈၼႃႈသူၼ်းတိၼ်ၵဝ်ၼႆႉၵေႃႈ ဝႃႈႁင်းမႂ်းလူး။ ယွၼ်ႉပိူဝ်ႈဝႃႈ မႂ်းပဵၼ်လုၵ်ႈၵၢင်လႂ် လုၵ်ႈမႃလွင်းၸွမ်းၵိဝ်ႇ ၵွပ်ႈၼၼ် မႂ်းမေႃၸဵပ်းၼႃႇ။ ၵွပ်ႈၼၼ်ၼႃႇ မႂ်းမေႃၸဵပ်း ပဵၼ်လုၵ်ႈၵၢင်လႂ်ဢႃႈ ပဵၼ်လုၵ်ႈဢမ်ႇမီးပေႃႈ မီးပေႃႈဢႃႈ။ မႄႈဢူႈၵေႃႈ လႆႈမႃးၼႂ်းယုမ်ႇၼႂ်းယွမ်ႇမႄႈဢႃႈ ၼႃႇ။ မႄႈမႃးၵိူတ်ႇမႃး မီးပေႃႈဢႃႈၼႃႇ။ ၵွပ်ႈၼၼ်ၼႃႇ မႂ်းမီးတၢင်းဢၢႆ တၢင်းဢူင်တၢင်းဢၢႆသင်ၼၼ်ႉၼႃႇ ၼႃႇ။ ၽူႈဝႃႈ ပေႃးၵဝ်လႆႈၶလိပ်ႉပိူၼ်ႈၼႃႇ ၵဝ်လႆႈၵိၼ်ယဵတ်ႈသႆႈလူတ်ႇတႄႉ ၵဝ်ၵေႃႈပေႃးယဝ်ႉဢေႈၼႆ မႂ်းၵေႃႈတေၶိတ်းဝႃႈၼၼ်ၵေႃႈယဝ်ႉဢႃႈၼႃႇ။ ဢၢႆႈၸဵင်ႇမဝ်းၵေႃႈ ၽၢၵ်ႇထိုင်ဝႆႉမႂ်း ဢၢႆႈထုၼ်းၸိင်ႇဢယႃႉ မႂ်းဝႃႈၵဝ်ယႃႉမိူင်းၼေႃႈ မိူင်းၼႆႉဢမ်ႇလူႉ မႂ်းဝႃႈမိူင်းၼႆႉမီးယူႇၵဝ်ႇၵဝ်ႇၵူၺ်းဢႃႈၼႃႇ ၼႃႇ မိူင်းၼႆႉမီးၵဝ်ႇၵဝ်ႇဢႃႈ မိူင်းတႆးၼႆႉဢမ်ႇလူႉဢမ်ႇလႅဝ်ၵၼ်လႄႈၼႃႇ မီးၵဝ်ႇၵဝ်ႇ ၵဝ်ယႃႉမိူင်း မႂ်းလႆႈႁၢမ်ႈယႃႉၼေႃႈ မႂ်းလႆႈႁၢမ်ႈယႃႉ မႂ်းလီၼႃႇ မႂ်းၼႆႉ ဢၢႆႈၸဵင်ႇမဝ်းၼႆႉ ၵူၼ်းလီဢႃႈၼႃႇ ၼႃႈမၼ်းၼႃႇ မိူၼ်ဢီႈသင် ပိူၼ်ႈပေႃးတႅၵ်ႇမူတ်းယဝ်ႉဢႃႈ။ ပႆႁူႉပႆႁၼ်မႃးၵေႃႈ ၵႄႈဢမ်ႇတၼ်းၼႃႇၼေႃႈ မႂ်းလႆႈႁႃဝႃႈပိူၼ်ႈၼၼ်ႉ ၵေႃႈဝႃႈမႂ်းတူၺ်းၸမ်ၶိုၼ်းၼႆဢေႃႈၼေႃႈ ၸမ်ၼႆႉ တႃႇပေပိူၼ်ႈၶၢႆပၼ်မႂ်းၼႆႉ မီးဢႃႈ ဢႅပ်ႇၸမ်ၼႆႉၼႃႇ။ ၽဵတ်ႉၸဝ်ႈႁၢၼ်ၶႃႈ ဢၼ်ၶဝ်ႁဵတ်းၽဵတ်ႉပွမ် ၸဝ်ႈႁၢၼ်ၶမ်းၸမ်ၼၼ်ႉၼႃႇ ပဵၼ်ဢၢႆႈၸဵင်ႇမဝ်းၵေႃႈ ဢၢႆႈႁူဝ်ၶေႃၶဝ်သွင်ၵေႃႉၼႆႉ ႁူဝ်ပၢၵ်ႇတဵမ်ယဝ်ႉၼႃႇ ၶဝ်ႁဵတ်းၼႃႇ။ ဢၢႆႈႁူဝ်ၶေႃၵမ်ႈၼမ်ၵႂႃႇၼႃႇ။ ၵေႃႉလႂ်ၵေႃႈလၢတ်ႈမႃးဝႃႈ ဢၢႆႈႁူဝ်ၶေႃၼႆႉ ၵေႃႉလႂ်လၢတ်ႈမႃးၵေႃႈ ဢၢႆႈႁူဝ်ၶေႃ ၵူၺ်းၵႃႈငိၼ်းၵႂၢမ်းဢၢႆႈမႃလမ်ဢွၵ်ႇဢႃႈ ဢၢႆႈၸဵင်ႇမဝ်းလၢတ်ႈဢွၵ်ႇဢႃႈၼႃႇ လွင်ႈဝႃႈငိုၼ်း ၸဝ်ႈႁၢၼ်ၶမ်းၸမ်ၼႆႉ တေထုၵ်ႇပၼ်ငိုၼ်းလိူၼ် မီးတီႈမၼ်းယဝ်ႉ တေပၼ်ဢၼ်ၸႃႉၵူၼ်းဢွၵ်ႇၶၢဝ်ႇၸိူဝ်းၼႆႉၼႆလႃႇ ဢၢႆႈၸဵင်ႇမဝ်းလၢတ်ႈဢွၵ်ႇဢႃႈၼႃႇ ပပ်ႉပပ်ႉဢႃႈ သူပ်းမႂ်းၼၼ်ႉၼႃႇ ၼႃႇ တူၺ်းၼႃႈၵဝ်ၼႆႉလီလီ ၵေႃႈမိူၼ်မႂ်းလူး မႂ်းလႆႈၶၢႆၵိၼ်ၵူၼ်း ၶၢႆၵိၼ်ၵူၼ်း ယူႇတၢင်းမိူင်းလႂ်ၵေႃႈ မႂ်းဢမ်ႇယူႇလႆႈ မႂ်းပႆမႃးၼႂ်းမိူင်းထႆးၼႆႉ မႂ်းၸင်ႇမႃးႁႃၶၢႆၵိၼ်ၵူၼ်း ၸင်ႇမႃးႁႃႁဵတ်းၵၢၼ်ၼိူဝ်လင်ၵူၼ်းၼႃႇ ၸင်ႇမႃးႁႃလႅၼ်ၵိၼ်ပႅတ်ႉၵိၼ်ႁႅင်းၵၼ်ယၢၼ်မိူင်း ၸႃႉပိူၼ်ႈႁူႉဢီႇၼူဝ်ႇဢီႇၼေႇသင်ၼၼ်ႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်းၼႃႇ မႂ်းၼႆႉလႅၼ်ၵိၼ်လွၵ်ႇၵိၼ်သၢပ်ႇၵိၼ်ပိူၼ်ႈမႂ်းၼႆႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်း ၵဝ်ၼႆႉ ငိုၼ်းလိူၼ်ၽႂ်လႂ်ၵေႃႈ ၵမ်ၵိၼ်၊ ငိုၼ်းၽႂ်လႂ်ၵေႃႈ ၵမ်ၵိၼ်။ တီႈၵဝ်လၢတ်ႈၼႆႉ ပိူၼ်ႈပီႈၼွင်ႉၶဝ် ၼႂ်းဝၼ်းၼၼ်ႉၼႃႇ ၸႃႉပိူၼ်ႈႁူႉပိူၼ်ႈႁၼ် ၸွမ်းတီႈပိူၼ်ႈလႆႈၶၢမ်ႇၼၼ်ႉၼႃႇ ပိူၼ်ႈယွၼ်းမႃးႁႂ်ႈၵဝ်လၢတ်ႈ။ ၵဝ်ၼႆႉ ၼမ်ႉၸႂ်တႆးႁူဝ်ပၢၵ်ႇ မႂ်းၶႂ်ႈႁူႉၼႃႇ။ ၵဝ်ဢွၵ်ႇမႃးလၢတ်ႈၼႆႉ ၵဝ်လၢတ်ႈၼႄႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸမ်ႁူႉ ဢၼ်ၸမ်ႁၼ် ဢၼ်ၸမ်ပႆႇပွင်ႇၸႂ်ၼၼ်ႉၼႆႉ ပေႃးတေလႆႈပွင်ႇဢူၵ်းပွင်ႇၸႂ်ၼၼ်ႉ ၵဝ်မႃးလၢတ်ႈၼႄ ၵဝ်မႃးပိူင်ႈၽႆးပၼ်ပီႈၼွင်ႉၼႂ်းမိူင်းတႆး မႂ်းၶႂ်ႈႁူႉၼႃႇ ၼႃႇ။ ၵဝ်ဢမ်ႇၸႂ်ႈဝႃႈ ၵဝ်ၵိၼ်ငိုၼ်းလိူၼ်ၽႂ်လႂ် မႂ်းၶႂ်ႈႁူႉ။ ၵႃႈၼႅတ်ႉၵဝ် လိူၼ် 400-500 ၵဝ်ၸၢႆႇၵေႃႉလဵဝ်ဢႃႈ မႂ်းၶႂ်ႈႁူႉၼႃႇ။ ၵဝ်ဢမ်ႇလႆႈၵိၼ်ငိုၼ်းၽႂ်လႂ် ၵဝ်ဢမ်ႇလႆႈဢဝ်ငိုၼ်းၽႂ်လႂ်မႃးၸၢႆႇတႅၼ်းၵႃႈၼႅတ်ႉၵဝ် မႂ်းၶႂ်ႈႁူႉၼႃႇ။ ငိုၼ်းၽႂ်လႂ်ပႃး ငိုၼ်းၵဝ်ၼၼ်ႉလၢႆလၢႆဢႃႈၼႃႇ။ ၵဝ်ႁဵတ်းၵိၼ်ထူဝ်ႇၽူးၼႆႉ မႂ်းဢမ်ႇတၢပ်ႈလူဝ်ႇလႆႈၶူဝ်းသၼႃး ၶိုၼ်းၶိုၼ်းဝၼ်းဝၼ်းယဝ်ႉဢႃႈၼႃႇ။ ပိူၼ်ႈပေႃးႁူႉၵၼ်တင်းလုၵ်ႈၵမ်ႇၽႃႇယဝ်ႉ ပိူၼ်ႈႁူႉၵႂၢမ်းတႆးၼၼ်ႉၼႃႇ ၵဝ်လွင်ႈၵဝ်ၶၢႆၵိၼ်ထူဝ်ႇၽူးၼႆႉၼႃႇ မၼ်းတၢပ်ႈလူဝ်ႇလႆႈမႃးသေႃႉမႃးလၢတ်ႈဢေႃႈယဝ်ႉဝႃႈ ပိူၼ်ႈပေႃးၶၼ်ငိၼ်းယဝ်ႉ သဵင်မႃႁဝ်ႇမႃႁွၼ်မၼ်းၼၼ်ႉၼႃႇ ၼႃႇ ပိူၼ်ႈၵေႃႈသေႃႉမႃးပၼ်ၼင်ႇႁိုဝ် ၵဝ်ပေႃးလႆႈငိၼ်း ၵဝ်ဢမ်ႇၶႂ်ႈငိၼ်းၼႃႇ သဵင်လဵၵ်းၸီးယုင်ႈမၼ်းၼၼ်ႉၼႃႇ ၼႃႇ။ ၵဝ်ၼႆႉပဵၼ်ၾႆးတဵၼ်းဢၼ်လႅမ်မႃး မႂ်းၶႂ်ႈႁူႉၼႃႇ။ ၵဝ်ၼႆႉပဵၼ်ၾႆးတဵၼ်းဢၼ်လႅမ်မႃး မႂ်းၶႂ်ႈႁူႉ။ ၵဝ်ပိူင်ႈပၼ်ထွင်ႇပၼ် ဢၼ်တီႈပီႈၼွင်ႉတႆးႁဝ်းယူႇၼႂ်းလပ်းသိင်ႇသိင်ႇၼၼ်ႉ ၼင်ႇႁိုဝ်ပေႃးတေလႆႈႁူလႅင်းတႃလႅင်းၼၼ်ႉ ၵဝ်ပဵၼ်ၾႆးတဵၼ်းလႅမ် ၵဝ်ပိူင်ႈထွင်ႇပၼ်ၼႃႇ မႂ်းၶႂ်ႈႁူႉၼႃႇ။ ၼင်ႇႁိုဝ် ပီႈၼွင်ႉတႆးႁဝ်း ပေႃးတေလႆႈႁူႉဝႃႈ ဢေႃႈ သိုၵ်းတႆးႁဝ်းၼႆႉ ပေႉၵိၼ်ၵူၼ်းမိူင်းမွၵ်ႈၵၼ်ၼႆႉ ၵႂႃႇပေႉၵိၼ်ၸွၵ်းၼႆႉ ၵႂႃႇပေႉၵိၼ်ၸိူင်ႉၼႆၼႆႉ ပီႈၼွင်ႉတႆးႁဝ်း ပေႃးတေလႆႈႁူႉၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ မိူဝ်ႈဝႃးၵေႃႈ ဢမ်ႇပႆပိူၼ်ႈၼေႃႈ ဢမ်ႇပႆမၢၼ်ႈၼေႃႈ ၵႂႃႇၵဵပ်း ၵႂႃႇယွၼ်းၼေႃႈ ၵႃးၵူၼ်းမိူင်းႁေလႄႈ ပၢႆႈႁူဝ်သုၵ်းႁူဝ်သူၼ်းၼေႃႈ တႆးႁဝ်း။ သိုၵ်းတႆးၼႆႉဝႃႈ သူၵႅတ်ႇၶႄၵူၼ်းမိူင်းၼႃႇ ၼႆႉဝႃႈ သူတေယိုဝ်းမၢၼ်ႈၼႃႇ ၼႆႉဝႃႈ သူပူႇၶဵၼ် သူပဵၼ်မၢၼ်ႈၼႃႇ လုင်းၶုၼ်သႅင်ၼၼ်ႉၼေႃႈ ႁဝ်းတေဢမ်ႇၵူဝ်သင် ၶႂ်ႈလၢတ်ႈဢီႈသင်မႃးလၢတ်ႈဢႃႈ ဢမ်ႇၵူဝ် လူဝ်ႇလႆႈဢၼ်မၼ်ႈမႅၼ်ႈၼႄႇ ႁဝ်းလူဝ်ႇလႆႈလိုပ်ႈၽူႈၶဵၼ်ႁဝ်းဢွၵ်ႇ ဢၼ် ဝၢၼ်ႈမိူင်းတႆးႁဝ်းၵူၺ်းၼႆလႃႇ။ တေႁိုဝ်ၸၢင်ႈမႃးယိပ်းမိုဝ်းၶိင်းမိၼ်းဢွင်ႇလႅင်ႇ ၶဝ်ၸိူဝ်းၼႆႉၵေႃႈ ၶူဝ်ယုမ်ႉ ၶူဝ်ယုမ်ႉ ၶူဝ်တင်း ၶိူဝ်းတႆး 500 ထပ်ႉၼၼ်ႉၼႃႇ တင်းလၢတ်ႈလႄႈတင်းၸႃမၼ်းၼႃႇ မိူၼ်ၵၼ်ၼႆၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ပဵၼ်မၢၼ်ႈတဵမ်တဵမ်ယဝ်ႉ ဝၼ်းမိူဝ်ႈၼႆႉၼႆၼေႃႈ။ ပေႃးဝႃႈငိၼ်းၶၢဝ်ႇမၢၼ်ႈမႃးၼႆ ဢမ်ႇႁတ်းယူႇယဝ်ႉဢႃႈ သိုၵ်းတႆးႁဝ်းဢႃႈ သိုၵ်းတႆးဝၢၼ်ႈႁႆးႁဝ်းၼႆႉ ဢမ်ႇႁတ်းယူႇယဝ်ႉဢႃႈ။ မိူဝ်ႈဝႃးၼႆႉ လႆႈႁိမ်ၵႃးၵူၼ်းမိူင်း လႆႈသွင်ႇပၢႆႈပႅတ်ႈ ယွၼ်ႉပိူဝ်ႈဝႃႈ ဝၢၼ်ႈမႃး မၢၼ်ႈမႃး တေမႃးႁဵတ်းဢီႈသင် တၢင်းတႃႈတႄးၼႆႉ တၢင်းသီႇပေႃႉၼႆႉၼႃႇ ဝၢၼ်ႈသင် ဝၢၼ်ႈသိင် ဢဝ်ၼမ်ၼႃႇ ၽူင်းၵေႃႈ ဢမ်ႇၶႂ်ႈလီၼႃႇ ႁူၺ်ႈၼၼ်ႉၼႃႇ ဢမ်ႇၸၢင်ႈဢၢၼ်ႇၼႆၼေႃႈ။ ပေႃးဝႃႈႁဝ်းမႃးဢၢၼ်ႇၶၢဝ်ႇၼႆ ႁဝ်းၵေႃႈတွင်ႈလူဝ်ႇတူၺ်းလိၵ်ႈ ဢၼ်တီႈပိူၼ်ႈသူင်ႇမႃးပၼ်ၼၼ်ႉၼႃႇ မၼ်းတေဢမ်ႇတူၵ်းႁူင်ႈတူၵ်းႁၢႆၼေႃႈ။ ဢၼ်ၼႆႉတႄႉ ၶႃႈၵေႃႈၵဵပ်းႁုပ်ႈဢဝ်လႆႈ ပဵၼ်ပွတ်းပဵၼ်တွၼ်ႈၼႆႉၼႃႇ ယွၼ်ႉပိူဝ်ႈဝႃႈ မၼ်းၽူင်းၶႃႈ မၼ်းဢၢၼ်ႇလႆႈယဝ်ႉဢႃႈၼေႃႈ။ ဢၢၼ်ႇလႆႈယဝ်ႉဢႃႈ။ လႆႈပဵၼ်ပွတ်းပဵၼ်တွၼ်ႈဢၼ်ၼႆႉ လႆႈမႃးၶၢႆႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ မၢၼ်ႈမႃးၶႃႈ တၢင်းတႃႈတႄး သီႇပေႃႉၼႆႉၶႃႈၼႃႇ ပၢႆႈႁူဝ်သုၵ်းႁူဝ်သူၼ်းၶႃႈ။ ၵိုတ်းဢၼ်ၸဝ်ႈၸႄႈဝဵင်း ဢၼ်သၢမ်သီႇၵေႃႉၼႆႉလႄႈ ပႂ်ႉသဵၼ်ႈတၢင်းသၢႆတၢင်းဢၼ်ၼႆႉ ပႂ်ႉၵိၼ်ပိူၼ်ႈႁေၼႆႉ ပိူၼ်ႈၶႂ်ႈထဵတ်ႈၵေႃႈ ပိူၼ်ႈထဵတ်ႈႁေ ပိူၼ်ႈလူဝ်ႇမႃးၵေႃႈ ပိူၼ်ႈယဵပ်ႇၶေႃးၶဝ်ၼႆၶႃႈ။ သိုၵ်းတႆးဝၢၼ်ႈႁႆးႁဝ်း မိူဝ်ႈလဵဝ်ၼႆႉၼႃႇ ဢမ်ႇမီးတီႈယူႇတီႈၵိၼ်ယဝ်ႉဢႃႈ။ ဢမ်ႇမီးတီႈယူႇတီႈၵိၼ်ယဝ်ႉၶႃႈ။ ပေႃးတူၺ်းထွမ်ႇၶႃႈလၢတ်ႈလႆႈ လႅပ်ႈတေၵိုၼ်းဢိုၵ်းဢိုၵ်းၶႃႈၼႃႇ သိုၵ်းတႆးဝၢၼ်ႈႁႆးႁဝ်း လႅပ်ႈတေၵႅတ်ႇၶႄၼႃႇမႃးတႃႉၼႃႇ သိုၵ်းတႆးဝၢၼ်ႈႁႆး ဝၢၼ်ႈႁႆးႁဝ်း လႅပ်ႈတေၵႅတ်ႇၶႄ ပေႃႈမႄႈၵူၼ်းမိူင်း ၵႅတ်ႇၶႄၶႃႈ ၵႅတ်ႇၵူႈမဵဝ်းၶႃႈ ၵႅတ်ႇၵူႈမဵဝ်း သပ်းၵူႈမဵဝ်း ႁႆႈၵူႈမဵဝ်း တႃႇတေႁဵတ်းၵူၼ်းမိူင်းၼႆႉၶႃႈၼႃႇ တႃႇတေႁဵတ်းပၼ်တႃႇၵူၼ်းမိူင်းၼႆႉ ႁဵတ်းၵူႈမဵဝ်း ဢမ်ႇလိူဝ်သင်ဢႃႈ သိုၵ်းတႆးဝၢၼ်ႈႁႆးႁဝ်းၶႃႈ။ မိူဝ်ႈဝႃးၵေႃႈ ပၢၵ်ႇ တၢင်းလႆႈၶႃႈၼႆႉၵေႃႈ တူင်ႉယႅပ်ႇယႅပ်ႇဢႃႈ မိူဝ်ႈလဵဝ်ၼႆႉၼႃႇ ယွၼ်ႉပိူဝ်ႈယူႇမိူင်းတႆးပွတ်းႁွင်ႇ မၼ်းယူႇလႆႈ ၼၼ်ႉၼႆႉယူႇလႆႈ မၢၼ်ႈၼႆႉတႄႉ ပိူၼ်ႈၸီႉတၢင်း တၢမ်တၢင်း သပ်းတၢင်း ၼင်ႇႁိုဝ်သူတေတေဢမ်ႇယူႇလႆႈၼၼ်ႉၼႃႇၼႃႇ မၢၼ်ႈၵေႃႈၵႂႃႇၸီႉ TNLA TNLA ၵေႃႈမႃးၸီႉသူၼႆႉ ဢမ်ႇယူႇလႆႈ။ ပေႃးဝႃႈ မၢၼ်ႈတေမႃးၼႆတႄႉပၢႆႈ ပေႃးဝႃႈ TNLA ႁိုတ်ႉပၼ်ၼႆၵမ်းၵေႃႈ ၵွၵ်းႁူဝ်သူၼၼ်ႉ ႁူတ်းၶဝ်ႈၸိုင်ၵွၵ်းတဝ်ႇၼႃႇ ၵူဝ်ပိူၼ်ႈၼေႃႈ။ လႄႈ ပေႃးတႅမ်ႈတၢင်ႇလူင်းလႆႈ ဢၢႆႈလၢႆးဝႃႈ မႃလၢႆးဝႃႈ သင်ဝႃႈၼၼ် လိၵ်ႈသူၵေႃႈဢမ်ႇပွင်ႇတၢၼ်ႇ လိၵ်ႈမႃလၢႆးၼႆႉၵေႃႈ မႃလၢႆးလႄႈ မႃၶဵဝ် မၼ်းၵေႃႈဢၼ်လဵဝ်ၵၼ်ၼႆႉၼႃႇ ယႃႇပေဝႃႈၵၼ်တိၵ်းတိၵ်းယဝ်ႉဢႃႈ။ ဝၼ်းဝၼ်းမႃးၵေႃႈ ဢၢႆႈမႃလၢႆး ဢၢႆႈမႃလၢႆးၼႆႉ ဝၼ်းဝၼ်းမႃးၵေႃႈ မႃလၢႆးၼႆႉ မႃလၢႆးလႄႈ မႃၶဵဝ် မၼ်းၵေႃႈဢၼ်လဵဝ်ၵၼ်ၼႃႇၼႃႇ။ ထွတ်ႇၶူဝ်းၶဵဝ်မႃးသႂ်ႇ ၶူဝ်းလၢႆးၵေႃႈပဵၼ်မႃလၢႆးဢႃႈ ထွတ်ႇၶူဝ်းလၢႆးၵႂႃႇသႂ်ႇၶူဝ်းၶဵဝ်ၵေႃႈပဵၼ်မႃၶဵဝ်ယဝ်ႉဝႃႈ ဝၼ်းမိူဝ်ႈၼႆႉ ပဵၼ်မႃပိူၼ်ႈၼႆႉ ဢမ်ႇၸႂ်ႈဝႃႈပဵၼ်သိုၵ်းၵေႃႈ ပဵၼ်မႃပိူၼ်ႈၼႃႇ ဝၼ်းမိူဝ်ႈၼႆႉ သူၵေႃႈဝႃႈပိူၼ်ႈမႃၼၼ်ႉၼႃႇၼႃႇ မႃလၢႆး မႃလၢႆးၵေႃႈ မႃၶဵဝ် မၼ်းၵေႃႈဢၼ်လဵဝ်ၵၼ် ၶဵဝ် မႃၵၼ် မႃသွင်တူဝ်ၼႆႉ ပဵၼ်မႃမူတ်းမူတ်းၼႃႇ မႃမႅၼ်ႈမႅၼ်ႈၼေႃႈ။ ပေႃးဝႃႈပဵၼ်တႆးၼႆႉ လႆႈသူၸင်းၼႃႇၼေႃႈ။ ၶၢတ်ႈႁၼ်ၼႃႇဝႃႈ လုၵ်ႈၵႂႃႇယိုဝ်းမႃလၢႆးဢဝ်ဝႃႈ ဢၢႆႈမႃလၢႆးသူမႃးၼႆဝႃႈၼႃႇ။ ပေႃးဝႃႈသူတႅမ်ႈလိၵ်ႈမႃး ပီႈၵၼ်ၵေႃႈမႃလၢႆး မႃလၢႆးဢဝ်ၵေႃႈမႃၶဵဝ် တႅမ်ႈဝႃႈမႃလၢႆး မႃလၢႆး တႅမ်ႈဝႃႈမႃၶဵဝ်ၼႆႉၼႃႇ သွင်တူဝ်ၼႆႉ ၶူပ်းၵၼ်ၼေႃႈၼႆႉ ၼႃႇ။ ပေႃးမၢၼ်ႈမႃးၼႆ သူဢမ်ႇႁၼ်ငွၵ်ႈႁူဝ်သူ ၼေႃႈ။ မႃးႁႃယွၼ်းၵိၼ်ၶဝ်ႈၵူၼ်းမိူင်းၼႃႇ တၢင်းမိူင်း တၢင်းပွတ်းလႆႈၶႃႈၼႆႉၼႃႇ မိူင်းလႆႈၶႃႈ မိူင်းတူင်ႇလဝ်ႈၸိူဝ်းၼႆႉ ယူႇဢမ်ႇလႆႈပွတ်းႁွင်ႇၼၼ်ႉၼႃႇ ပိူၼ်ႈလိုဝ်ႈဝႃႈၼႃႇ။ ၼႃႈတီႈဢမ်ႇသွၼ်ႉႁႃႉ ပွတ်းႁွင်ႇၼၼ်ႉၼႃႇ။ မိူင်းတႆးပွတ်းႁွင်ႇၼၼ်ႉ ဢမ်ႇသွၼ်ႉၼႃႇၶႃႈ ၸဝ်ႈၽူင်းၼုမ်ႇ။ ၶႃႈၶႂ်ႈထၢမ်တူၺ်းဢိတ်းၼိုင်ႈၼႃႇ ဢၼ်တီႈပီႈၼွင်ႉထုင်ႉမၢဝ်းၶဝ် လိုဝ်ႈပုၼ်ႉၼၼ်ႉ ၸွင်ႇ ပႃးၶႃႈ ၸွင်ႇပႃးၸဝ်ႈၽူင်းၼုမ်ႇၶႃႈ လႅပ်ႈတေပႃးဢေႃႈၼႃႇ ပႃးထုၼ်းၶဝ်ၸိူဝ်းၼႆႉၼေႃႈ ႁိၼ်သႅင်ၶဝ်ၸိူဝ်းၼႆႉ ႁိၼ်သႅင်ၼႆႉ ပေႃးဝႃႈတႄႉ ပဵၼ်မိူင်းတႆးပွတ်းႁွင်ႇဢေႃႈ ၵူၼ်းမိူင်းတႆးပွတ်းႁွင်ႇလႄႈလႄႈၼႃႇ ႁိၼ်သႅင်ၼႆႉ မႃးၸိုင်မႃးပႄႉၵိၼ်ၵူၼ်းမိူင်းတႆးပွတ်းႁွင်ႇၼႆႉၼႃႇ ႁိၼ်သႅင် ႁိၼ်သႅင်ဢႃႈ လၢၼ်ၸၢႆးၼၢင်းထူၺ်းမုင်ႈဢႃႈ ပႃးတီႈႁူဝ်သိူဝ်ပုတ်းၼၼ်ႉၼႃႇ ၼႃႇ ပၢႆႈၼေႃႈ ပေႃးဝႃႈမၢၼ်ႈ လွႆ ၶၢင် ၵူဝ်းၵၢင်ႉ ၸိူဝ်းၼႆႉ လိူတ်ႈတႃတူၺ်းသူ သူၵေႃႈပေႃးပၢႆႈ ပေႃးဢမ်ႇတၼ်းလႆႈၶႅပ်းတိၼ်ၼႃႇ ဝူၼ်ႉတူၺ်းလီလီလႃႈ သူၵူဝ်ပိူၼ်ႈၼႃႇၼႃႇ ပိူၼ်ႈတၢႆၼႆတႄႉ တႃႇတိုၵ်းတႃႇတႅၼ်း လူဝ်ႇသပ်းပၼ်ၼေႃႈ လူဝ်ႇသွႆႈပၼ်ၼေႃႈ လူဝ်ႇယိုဝ်းပၼ်ၼႆ ၽႅဝ်လွႆတႆးလပ်း ႁႅင်းၽႅဝ်ၵႃႈၼႆႉ လူဝ်ႇယိုဝ်းပၼ်ၼေႃႈ ဢၢႆႈမႃလၢႆးၶဝ်ၸိူဝ်းၼႆႉ ႁႅင်းထိုင်လွႆတႆးလပ်းပုၼ်ႉၼေႃႈ တၢင်းလၢတ်ႈသူၼႃႇ ၵေႃႈလီဢမ်ႇၵေႃႈ ဢၼ်ၼႆႉ ၼမ်ႉၸႂ်တႆးၼႆႉ မၼ်းပဵၼ်မွၵ်ႈၵႃႈၼႆႉဢႃႈၼႃႇ ၼမ်ႉၸႂ်တႆးၼႆႉၼႃႇ သူႁဵတ်းသိုၵ်းတေပွင်ႇသင် ပွင်ႇသင်လူးၼၼ်ႉ ပွင်ႇၶီႈပွင်ႇတူတ်းသင်ၼေႃႈ ၼၼ်ႉၸင်ႇဝႃႈ ပိူၼ်ႈလိုပ်ႈသူ ဝူၼ်ႉမူဝူၼ်ႉမႃၼၼ်ႉၼႃႇ ဝူၼ်ႉလႆႈမၼ်းၵႂႃႇလႆႈ သူဝႃႈပိူၼ်ႈမႃလၢႆး မႃလၢႆးၼႆႉၼႃႇ ၵေႃႈမႆႈႁိုင် ပီႈၼွင်ႉၽုင်းမႃးလႄႈ မႃၶဵဝ်ၼႆႉၼၼ်ႉ မႃးၵဵပ်းၵူၼ်းၼႃႇ မႃၼႆႉ ပိူၼ်ႈပေႃးဝႃႈသူမႃယဝ်ႉလူး ဝၼ်းမိူဝ်ႈၼႆႉ သိုၵ်းတႆးပိူၼ်ႈၼႃႇ မႃဢီႈၵေႃႉယဝ်ႉဝႃႈ ၼႃႇ သိုၵ်းတႆးဝၼ်းႁႆးၼႆႉ ပိူၼ်ႈမႃယဝ်ႉဝႃႈ ပိူၼ်ႈဝႃႈမႃၶဵဝ်ယဝ်ႉဝႃႈ ဝၼ်းမိူဝ်ႈၼႆႉ ၼႃႇ ပိူၼ်ႈဝႃႈသူပဵၼ်သိုၵ်းတႆးယဝ်ႉဢႃႈ ၼႃႇ။ ယွၼ်းၶဝ်ႈၵူၼ်းမိူင်းဢႃႈၼေႃႈ၊ ၵူၼ်းမိူင်းဢႃႈ ႁႃၸဝ်ႉၵိၼ်ၶမ်ႈ ၽိူဝ်ႇၽိူဝ်ႇတေလႆႈငိုၼ်းၼၼ်ႉမႃး 200 ထူင်လႄႈ ဢမ်ႇငၢႆႈငၢႆႈယဝ်ႉၶႃႈ။ 200 ထူင် မူတ်းယဝ်ႉၵေႃႈ တေယွၼ်းမႃးထႅင်ႈၼၼ်ႉၼႃႇ။ ၵူၼ်းမိူင်းႁႃငိုၼ်း ပႆႇတၼ်းလႆႈ တႃႇငိုၼ်းသွင်ဢၼ် ၶဝ်ႈသၢၼ် 200 ထူင် ၸိူဝ်းႁႃပၼ်ၵႂႃႇ သူလႆႈၵိၼ်ႁေယုမ်ႉ ၵိၼ်ႁေယုမ်ႉမႃး ငိုၼ်းၵူၼ်းမိူင်း ၶဝ်ႈၵူၼ်းမိူင်း ၶဝ်ႈပေႃႈႁဝ်း မႃလၢႆးဢဝ်ပႃးၼၼ်ႉၼႃႇ ဢေႃႈ သူၵိၼ်ၼၼ်ႉၼႃႇ ဢၼ်ၼၼ်ႉ သူဝႃႈမႃလၢႆး မႃလၢႆး ဝႃႈၼၼ် ၽၢၵ်ႇထိုင်ဝႆႉ မႃၶဵဝ်ဝၼ်းႁႆးၼေႃႈ။ ၵဝ်ၵေႃႈဝႃႈၼႆဢႃႈ သူၵေႃႈဝႃႈပိူၼ်ႈမႃတီႈလူး ၵဝ်ၵေႃႈဝႃႈသူမႃၼၼ်ႉၼႃႇ ထုင်ႉမၢဝ်းၵေႃႈ ပိူၼ်ႈဝႃႈသူမႃၶဵဝ်ၼၼ်ႉၼႃႇၼႃႇ။ ဢၼ်သူၵိၼ်ၼၼ်ႉၼႃႇ မၼ်းပႃးၶဝ် ၶူဝ်းလၢႆးၶဝ်ဢၼ်ၼၼ်ႉ ၶႂ်ႈႁူႉၼႃႇ မၼ်းပႃးၵၼ်ၵူႈၵေႃႉၼၼ်ႉ သူၵိၼ်ၶဝ်ႈပိူၼ်ႈႁေ သူဢမ်ႇဝႃႈပိူၼ်ႈႁေ သူဢမ်ႇလႃႇပိူၼ်ႈႁေ သူဢမ်ႇၶူပ်းပိူၼ်ႈႁေၼၼ်ႉၼႃႇ ၼၼ်ႉၼႃႇ မႃၶဵဝ်ဝၼ်းႁႆးဢၼ်ဝႃႈၼႆႉ မၼ်းပဵၼ်ၼႆ။ သူဝႃႈပိူၼ်ႈမႃၵေႃႈ ပိူၼ်ႈဢမ်ႇဝႃႈသူမႃၼၼ်ႉၼႃႇၼႃႇ။ ၵဵပ်း ဢၼ်တီႈပၼ်ၵႂႃႇ 200 ထူင်ၼၼ်ႉၼႃႇၼႃႇ ၵူၼ်းမိူင်းၵဵပ်းဢမ်ႇပႆႇတဵမ်ၶိုၼ်းၼႃႇ 200 ငိုၼ်းဢၼ်ၶဝ်ႈသၢၼ် 200 ထူင် သူပေႃးတေယွၼ်းမႃးထႅင်ႈဢဝ်ဢႃႈ။ တႃႇၵူၼ်းမိူင်းတေသႂ်ႇတွင်ႉႁႄႉၼႆႉ ၵိၼ်ၼႆႉၵႂႃႇႁဵတ်းၵၢၼ်ၼႆႉ ၶႂ်ႈယၢပ်ႇဢဝ်ဢႃႈၼႃႇ။ ၼႃႇ လူဝ်ႇလႆႈပၼ် ဢၼ်သူမႃးယွၼ်းၵိၼ်ၼၼ်ႉၼႃႇ ၼႃႇ မႃးယွၼ်း ၶၼ်ႈႁဵတ်းၵၢၼ်လႄႈယွၼ်းၵိၼ် ၶၼ်ႈႁဵတ်းၵၢၼ်လႄႈႁဵတ်းသိုၵ်းယိပ်းၵွင်ႈ ႁဵတ်းမႃပႂ်ႉၵိၼ်လုၵ်ႈ ၼႃႇ ၶႂ်ႈၵိၼ်ဢၼ်လႂ်ၵေႃႈယွၼ်းဢေႃႈ ၶႂ်ႈၵိၼ်ဢၼ်လႂ်ၵေႃႈယွၼ်း ပိူၼ်ႈပၼ် ဢၼ်ၼႃႇမီးပႆၵွင်ႈ ပိူၼ်ႈသုမ်ပၼ် ၼႆၼၼ်ႉၼႃႇ ၼႃႇ ဢၼ်ၼႃႇမီးပႆၵွင်ႈၵေႃႈၼႆ။ ႁဝ်းလူဝ်ႇယိပ်းၵွင်ႈႁႃၵိၼ်ၼၼ်ႉၼႃႇ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈၵႅတ်ႇၶႄၵူၼ်းမိူင်း ဢမ်ႇၸႂ်ႈဝႃႈပဵၼ်သိုၵ်းၵႅတ်ႇၶႄၵူၼ်းမိူင်း ပဵၼ်သိုၵ်းယိပ်းၵွင်ႈႁႂ်ႈလႆႈ ယွၼ်းၵိၼ်ၵူၼ်းမိူင်းဢႃႈၼႃႇ။ ပေႃးယွၼ်းယူႇယူႇၼႆ ပိူၼ်ႈပၼ်ၼႃႇ ႁႅင်းတိၼ်သူ မိုဝ်းသူလီ သူမႃးယွၼ်းၵိၼ်ဢဝ် ယၢင်ႇႁဝ်းၵေႃႈလူဝ်ႇႁဵတ်းၵိၼ်လဵင်ႉၵိၼ်တွင်ႉဢဝ်လူး။ လၢတ်ႈႁႅင်းပွင်ႇၵွင်ႈမၢၼ်ႈၵေႃႈလႆႈၶႃႈ ၵမ်ႈပႃႈမေႃႁေႃး ၵမ်ႈပႃႈမေႃႁေႃး တႅမ်ႈလိၵ်ႈမၢၼ်ႈႁႂ်ႈမၼ်း ၵေႃႈလႆႈဢႃႈ ၼႆၵေႃႈၼေႃႈ ၶႃႈတေလႆႈႁူႉၼႃႇ။ ပေႃးတႅမ်ႈလိၵ်ႈမၢၼ်ႈလႄႈ လႆႈပွင်ႇလိၵ်ႈတႆး ၵမ်ႈပႃႈမေႃ။ ၶႃႈ ယိၼ်းလူ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႇ။ ၼႃႇ ၽၢၵ်ႇထိုင်ဝႆႉ ပေႃးဝႃႈသူ မိုဝ်းလီ တိၼ်လီမိုဝ်းလီယူႇ ႁဝ်းၵေႃႈႁႃယွၼ်းၵူၼ်းမိူင်းၼႆႉ ပိူၼ်ႈတေဢမ်ႇပၼ်။ ၼင်ႇႁိုဝ် ၵူၼ်းမိူင်းတေပၼ်ႁဝ်း ယိပ်းၵွင်ႈႁႂ်ႈလႄႈ ၸူၼ်ၵိၼ် ယွၼ်းၵိၼ်။ ပေႃးယွၼ်းလႆႈၵေႃႈ ပဵၼ်ၵူၼ်းယွၼ်း၊ ပေႃးဢမ်ႇယွၼ်းလႆႈၵေႃႈ ဢဝ်ပၢႆၵွင်ႈငႃၵေႃႈ ပဵၼ်ၸူၼ်ၼႆၼႃႇ။ မႃဝၢၼ်ႈႁႆးဢႃႈၼႃႇ လၢတ်ႈၼႄ မႃၶဵဝ်ဝၢၼ်ႈႁႆးဢႃႈၼႃႇ။ ပီႈၼွင်ႉထုင်ႉမၢဝ်းတႄႉ ပိူၼ်ႈႁွင်ႉသူမႃဝႃႈ ဝၢၼ်ႈမၼ်းၼႆႉ မႃယွၼ်းၵူၼ်း မႃမႃးၶူပ်းၵူၼ်းဝႃႈ ၼႃႇ ပိူၼ်ႈႁွင်ႉသူမႃယဝ်ႉဝႃႈ။ ယွၼ်းၼေႃႈၵေႃႈယွၼ်းၼေႃႈ ယွၼ်းၶဝ်ႈယွၼ်းငိုၼ်း ယွၼ်းၵူႈၸိူဝ်ႉၵူႈပိူင်။ ၵူၼ်းမိူင်းၼႆႉတႄႉ တုၵ်ႉၶၵႂႃႇလႄႈၼႆဝႃႈ သူႁဵတ်းပၼ်တႃႇ ၵႅတ်ႇၶႄၵူၼ်းမိူင်းဢႃႈၼႃႇ။ ဢၢႆႈလိင်းလုမ်း ဢၢႆႈလွႆၶေႃ။ 200 ထူင်ဢႃႈ တၢင်းလႆႈၶႃႈ မိူင်းၵိုင်ၼႆႉၶႃႈၼႃႇ။ ၶဝ်ႈသၢၼ် ငိုၼ်းတႄႉ ဢမ်ႇႁူႉယဝ်ႉဝႃႈ ငိုၼ်းၵေႃႈတေပႃးငိုၼ်း မီးၶဝ်ႈလၢႆလၢႆ ၵိၼ်ၶဝ်ႈလၢႆလၢႆ ဢမ်ႇလႆႈလူး တွင်ႈပႃးငိုၼ်းၼႃႇ။ မႃးလူင်း ဢမ်ႇလူဝ်ႇပၼ်ၼႃႇၼေႃႈ ၼူဝ်ႉတီႈတႄႉၼေႃႈ ဢမ်ႇလူဝ်ႇပၼ်ၼႃႇ။ ႁဵတ်းၸိူင်ႉပီႈၼွင်ႉထုင်ႉမၢဝ်း လိုပ်ႈ လိုပ်ႈလႃႈ လိုပ်ႈသွင်ပွၵ်ႈယဝ်ႉဢႃႈၼႃႇ လိုပ်ႈ ပီႈၼွင်ႉထုင်ႉမၢဝ်းၶဝ်လႆႈလိုပ်ႈ SSPP ၶဝ် သွင်ပွၵ်ႈယဝ်ႉဢႃႈ။ ၸူမ်းၸႃႉ ၶႂ်ႈႁႂ်ႈပီႈၼွင်ႉမိူင်းတႆး ပွတ်းၸၢၼ်းပွတ်းၵၢင် ၸိူင်ႉၼႆ ဢိင် ပီႈၼွင်ႉမိူင်းတႆး ပွတ်းၵၢင် ပွတ်းၸၢၼ်း ႁႂ်ႈမီးၸႂ်ႁတ်းႁတ်းႁၢၼ်ႁၢၼ် ႁႂ်ႈမီးၸႂ် ႁတ်းႁၢၼ် ၼင်ႇႁိုဝ် တေဢမ်ႇလႆႈထုၵ်ႇၺႃး ၶိတ်ႇတိၵ်းတိၵ်း တဵင်တိၵ်းတိၵ်း ႁဵတ်းၸိူင်ႉပီႈၼွင်ႉထုင်ႉမၢဝ်းၶဝ်ၶႃႈ။ ဢိၵ်ႇၼႃႇထွင်ႇ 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 ဢိၵ်ႇ ထူင် 2000 ၼႆႉ ၶဝ်ၵိၼ်ပေႃးၶႃႈလူး။ တေယွၼ်းထႅင်ႈဢဝ်ၶႃႈၵေႃႈလႆႈၼႃႇ ယွၼ်းလီၶႃႈၼႃႇ ယွၼ်းၵူၼ်းမိူင်းၶႃႈ ယွၼ်းၵိၼ်ၵူၼ်းမိူင်းၶႃႈၼႃႇ ဝၼ်းဝၼ်းၼႆႉ ယွၼ်းၵိၼ်ၵူၼ်းမိူင်း။ လႆႈႁၼ်ၶိင်းလိင်ႇႁူဝ်လွၵ်းဢႃႈၼႃႇ တႅမ်ႈတၢင်ႇလူင်းၼေႃႈ ဢီႇၼွင်ႉၵေႃႉၼၼ်ႉတၢင်ႇႁၼ် ပဵၼ်တႆး ဢမ်ႇႁဵတ်းသိုၵ်းတႆး ဢမ်ႇလူဝ်ႇၵႅတ်ႇၶႄ ပီႈၼွင်ႉထုင်ႉမၢဝ်းၶဝ် သၢမ်ၶတ်း ဝၼ်းဝၼ်းၼႆႉ ၶဝ်ဢမ်ႇၵႅတ်ႇၶႄႁႃ ၶိင်းလိင်ႇဝႃႈ တီႈၶိင်းလိင်ႇတႅမ်ႈၼၼ်ႉၼႃႇ ဝၼ်းဝၼ်းၼႆႉ SSPP ၶဝ်ၼၼ်ႉၼႃႇ ၵႅတ်ႇၶႄၵူၼ်းမိူင်းဢီႈသင် ၵမ်လၢတ်ႈၼမ် မႂ်းၵေႃႈယႃႇပေတူၺ်းလႄႈ ပေႃးမႂ်းၸဵပ်းၵေႃႈ ၵေႃႈလႆႈၵႂႃႇလၢတ်ႈဢၼ်တႄႉႁိုဝ် ဢၢႆႈတႃဢၢင်းၼႃႇ ၵေႃႈလၢတ်ႈဢၼ်တႄႉမၼ်းၼႃႇ မႂ်းၶႂ်ႈႁူႉ ပေႃးမႂ်းၶႂ်ႈတူၺ်း မႂ်းယႃႇပေတူၺ်း ပေႃးမႂ်းၸဵပ်းၸႂ် မႂ်းၵေႃႈယႃႇပေတူၺ်း ဢွၵ်ႇၵႂႃႇလႄႈၶႃႈ ၵမ်းလႄႈ ႁွင်ႉမႃး မႃးတူၺ်းလူးၼႃႇ ဢၢႆႈၼမ်ႉၽၢဝ်ၼႆႉၼႃႇ ဢၢႆႈၶီႈၶႃႈပိူၼ်ႈၼႃႇ ၼႃႇ ဢၢႆႈၼႃႇ ဢၢႆႈၼမ်ႉၽၢဝ်ၼႃႇ ဢၼ်ၼႃႇ ဢၢႆႈတႃဢၢင်း ဢၼ်ဝႃႈၼႆႉၼႃႇ လိၵ်ႈတႆးမႂ်းၵေႃႈတႅမ်ႈပဵၼ် ဢၢႆႈၼမ်ႉၽၢဝ် ဢၢႆႈၼၵ်းၼမ်ႉၼၵ်းလိၼ်မိူၼ်ၵၼ်ၼၼ်ႉၼႃႇ ဢၢႆႈၼႆႉဢႃႈ မႂ်းၵျႃႉၼႃႇ ၼင်ႇၵဝ်ႇဝႃႈ မႂ်းၵျႃႉဝႃႈ မႂ်းႁဵတ်းၶီႈၶႃႈပိူၼ်ႈ ၼင်ႇၵဝ်ႇဝႃႈ ဝၼ်းမိူဝ်ႈၼႆႉ ၼႃႇ ယွၼ်းၶဝ်ႈသၢၼ် ယွၼ်းငိုၼ်း ယွၼ်းၵူၼ်း တေၵႂႃႇလႆႈၵေႃႈလႄႈလႃႈ ၵိုတ်းဢၼ်ထဝ်ႈထဝ်ႈထိဝ်ထိဝ်မႃးၼႆႉဝႃႈ ဝၼ်းမိူဝ်ႈၼႆႉ SSPP ၶဝ်ဝၼ်းႁႆးဢႃႈ ၵိုတ်းထဝ်ႈထဝ်ႈထိဝ်ထိဝ်မႃးၼႆႉဝႃႈ ဢၼ်ထဝ်ႈထဝ်ႈထိဝ်ၼၼ်ႉၼႃႇ တေဢမ်ႇၶႂ်ႈႁဵတ်း ၵေႃႈဢမ်ႇလိူဝ်လႆႈ ဢမ်ႇလိူဝ်လႆႈပၢႆၵွင်ႈၶဝ် ၵႂႃႇၸီႉပိူၼ်ႈမႃး ၼေႃႈ ဢမ်ႇလိူဝ်လႆႈပၢႆၵွင်ႈၶဝ် ၵႂႃႇၸီႉပိူၼ်ႈမႃး ၸီႉပိူၼ်ႈမႃးၵေႃႈ ၵႃႈလႆႈမႃးၸွမ်းယွၵ်းယွၵ်းယုင်ႈယုင်ႈ ဢသၢၵ်ႈ 50-60 ၼၼ်ႉၼႃႇ ၼႃႇ ဢၼ်ၸိူဝ်းၼႆႉတႄႉ မႃးယွၼ်းၶဝ်ႈယွၼ်းငိုၼ်းၵေႃႈ လီလႆႈပၼ်ၼေႃႈ မၼ်းမီးၵၼ်လႆႈလူး 50-60 တေႃႈတႄႉဝႃႈ ပႄႉမၢၵ်ႇၵွင်ႈမွၵ်ႈၽၵ်းၼႆႉၵႂႃႇ ၵွင်ႈလဝ်ႈၼႆႉၵႂႃႇၼႃႇ ၼႆႉ တၢင်းၶိၼ်ႇဢိၵ်ႇတိၵ်ႉတိင်ႇၵူၼ်းမိူင်းဢႃႈ တူၺ်းၼႆႉလႄႈ မႃၶဵဝ်ဝၼ်းႁႆးဢႃႈၼႃႇ ဝႃႈႁဵတ်းၼႆဢႃႈၼႃႇ ႁဝ်းလႆႈယိူင်ႈၸွမ်းပီႈၼွင်ႉထုင်ႉမၢဝ်း ဢၢႆႈမႃၼႆႉၼၼ်ႉၼႃႇ မႃၶဵဝ်ဢႃႈၼႃႇ မႃၶဵဝ်မႃးၶူပ်းၵူၼ်း မႃၶဵဝ်မႃးၶူပ်းၵူၼ်းၼႃႇ ပီႈၼွင်ႉပွတ်းၵၢင်ပွတ်းၸၢၼ်းႁဝ်းၶႃႈၼႆႉ လူဝ်ႇႁဵတ်းႁတ်းႁတ်းႁၢၼ်ႁၢၼ်ၶႃႈ။ လူဝ်ႇတေႃႇတၢင်ႇၶိုၼ်းၼႆၼေႃႈ။ ႁဝ်းၶႃႈၼႆႉ ပဵၼ်ၸဝ်ႈၶွင်ၽႅၼ်ႇလိၼ် တေလႆႈထုၵ်ႇၶိုၼ်းသိုၵ်းတႆးလႄႈ မၼ်းၶိၼ်ႇၼိၵ်းတိၵ်းတိင်ႇၶိုၼ်း ၸဝ်ႈၶွင်ၽႅၼ်ႇလိၼ်ၼႆႉ မၼ်းၼမ်ထုၵ်ႇပၵ်းပိူင်ၼႆၼေႃႈ၊ မၼ်းၼမ်မီးပၵ်းပိူင်သိုၵ်းၵႂႃႇလႄႈ မႃးပႄႉၵိၼ်ၵူၼ်းမိူင်းႁႂ်ႈၼႆၼႆႉ မၼ်းၼမ်မီးပၵ်းပိူင် မိူင်းလႂ်ၵေႃႈမီး ပလွင်ႈပၵ်းပိူင်သိုၵ်းမႃးပႄႉၵိၼ်ၵူၼ်းမိူင်းၼႆႉၼႃႇ ဢမ်ႇမီးၼႆၶႃႈၼေႃႈ။ ႁဵတ်းႁႃႉ ထၼၢၼ်ႇၶႃႈ တေႃႇတၢင်ႇလုၵ်ႉ တေႃႇသူႈၶဝ်ၶႃႈၼႃႇ 4-5 ဝၼ်းၼႆႉၵေႃႈ လုၵ်ႉၶႃႈ ၼႆႉ လုၵ်ႉတိၵ်းတိၵ်းၶႃႈၵႂႃႇ ၼႃႇ။ ဢၼ်ၸႃႉပီႈၼွင်ႉတႆးႁဝ်းၶဝ် ဢၼ်ႁႃးႁႃးထၢၼ်ထၢၼ်ၼၼ်ႉၼႃႇ ၵႆႉၽိတ်းၵၼ်ၼႃႇ ၵႆႉတၢပ်ႇၵၼ်ၼၼ်ႉ ၵူၼ်းႁႃးႁႃးထၢၼ်ထၢၼ်ၸိူဝ်းၼၼ်ႉၼႃႇ ဢွၼ်မိူဝ်းႁဵတ်းၼႃႈ ႁူဝ်ၼႃႈၵူၼ်းလူင်ဢၼ်ၼႃႇ ဢွၼ်လုၵ်ႉလႄႈ ဢွၼ်သၢင်ႈလႄႈ ဢွၼ်ၵႅတ်ႇၶႄလႄႈ ဝၢၼ်ႈမိူင်း လူဝ်ႇႁဵတ်းၼႆၶႃႈ။ လူဝ်ႇႁဵတ်းၸိူင်ႉပီႈၼွင်ႉထုင်ႉမဝ်းဢႃႈ။ ပီႈၼွင်ႉထုင်ႉမဝ်းတႄႉ ပလွင်ႈမႃၶဵဝ်ၼႆႉ မၼ်းငေႃႈၶူဝ်ယဝ်ႉဢႃႈ ဝၼ်းမိူဝ်ႈၼႆႉ သွင်ႇပႆမႃးမိူင်းတႆးပွတ်းၸၢၼ်းၼႆႉၼႃႇ။ ယွၼ်ႉပိူဝ်ႈမိူင်းတႆးပွတ်းၸၢၼ်းၼႆႉ ၶီႈၵူဝ် ၵူၼ်းမိူင်းႁဝ်းပွတ်းၸၢၼ်းၼႆႉ ၶီႈၵူဝ်ပိူၼ်ႈ ပိူၼ်ႈလၢတ်ႈမႃး လၢတ်ႈၸွမ်းႁႅင်းမၼ်း သဵင်ႈဢႅင်ႇၵပ်းႁဝ်း ၼႆႉၼႃႇ တႆးႁဝ်းၼႆႉ ၸိူင်ႉၼႆၵမ်ႈၼမ်ဢႃႈၼႃႇ။ ႁႅင်းမၼ်းသဵင်ႈ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ်ၼေႃႈ ဝၼ်းမိူဝ်ႈၼႆႉ ႁဝ်းၵိူတ်ႇၼိူဝ်ၽႅၼ်ႇလိၼ်တႆး ႁဝ်းၵေႃႈပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆးမိူၼ်ၵၼ်ၼႃႇၼႃႇ။ ႁႅင်းမၼ်းသဵင်ႈ တူၺ်းဢၼ်ၼၼ်ႉ ၼွၵ်ႈမိူင်းဢႃႈၼႃႇ။ မႂ်းတႅမ်ႈလိၵ်ႈတႆး ႁႂ်ႈမႂ်းပီႇႁဵင်ၵႂႃႇၼႆ ဢၢႆႈၵႅၵ်ႉဢိူဝ်ႈၼႃႇ ဢၢႆႈတဢၢင်းဢိူဝ်ႈၼႃႇ ၼႃႇ။ မႂ်းတႅမ်ႈလိၵ်ႈတႆး ႁႂ်ႈမႂ်းပီႇႁႂ်ႈဢိတ်းၼိုင်ႈ။ ၵဝ်ႁေႃးလိၵ်ႈမႃး ဢမ်ႇပီႇ ဢမ်ႇမေႃ လိၵ်ႈဢမ်ႇတဵမ်တူဝ်ၼႃႇ ယႃႇမႃးၶွမ်ႇမႅၼ်ႉၵေႃႈၼႃႇ။ ႁဵတ်းႁႃးႁႃးထၢၼ်ထၢၼ်ၼႃႇၵႂႃႇ။ ၵူၼ်းၵိူတ်ႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ပဵၼ်ၸဝ်ႈၶွင်ၽႅၼ်ႇလိၼ်ၵူႈၵေႃႉၼႃႇ။ ၽႂ်လႂ်မႃးပႄႉၵိၼ်ၵူၼ်းမိူင်းႁဝ်း ၽႂ်လႂ်မႃးပႄႉၵိၼ်ၵူၼ်းၼႂ်းမိူင်းတႆးႁဝ်း ႁဝ်းလူဝ်ႇတေႃႇတၢင်ႇ ႁဝ်းလူဝ်ႇတေႃႇသူႈၶႃႈ ႁဝ်းလူဝ်ႇၶတ်းၶႂၢင်ၶႃႈၼႃႇ။ ၼႆႉ တႆးႁဝ်းၼႆႉ မၼ်းသဵင်ႈႁႅင်းႁႃႉ ပိူၼ်ႈၼႆႉ ႁဝ်းၼႆႉ မၼ်းၸိူင်ႉၼႆၵမ်ႈၼမ်ၼႃႇ တႆးၼႆႉ။ ၵွပ်ႈပိူဝ်ႈႁဝ်းၵေႃႈႁဝ်း သူၵေႃႈသူ ၵဝ်ၵေႃႈၵဝ် မႂ်းၵေႃႈမႂ်းၼႃႇ ပဵၼ်ၸိူင်ႉၼႆၼႃႇ ဝၼ်းမိူဝ်ႈၼႆႉ တႆးႁဝ်းၼႆႉၼႃႇ မၼ်းဢမ်ႇၸႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ တူဝ်ပိူၼ်ႈတၢပ်ႇၵၼ်တင်းဝၼ်းၼႆႉ ႁဝ်းၵႂႃႇၶႄပိူၼ်ႈၼႃႇ မႂ်းၵႂႃႇၶႄႁႃ မၼ်းသဵင်ႈဢီႈသင်တင်းမႃးၼၼ်ႉ ပိူၼ်ႈၵၼ်ၽိတ်းၵၼ်ၼႆၼၼ်ႉ ၵမ်ႈသင်ထုၵ်ႇလမ်းမႃးပႃးႁဝ်းၼႆ ၵူဝ်မွၵ်ႈၼႆႉ တႆးႁဝ်းၼႆႉၼႃႇ။ ဢမ်ႇ လိူတ်ႈတႄႉပဵၼ်လိူတ်ႈလႅင်ဢႃႈ လိူတ်ႈလႅင်ၵူဝ်ပိူၼ်ႈ လိူတ်ႈလႅင်ႁတ်းႁၼ်ၸႂ် လိူတ်ႈလႅင်ၵူဝ်ပိူၼ်ႈ မိူင်းတႆးပွတ်းၸၢၼ်းၼႆႉၼႃႇ လိူတ်ႈလႅင်ၵူဝ်ပိူၼ်ႈ မၼ်းၼႃႇမိူၼ်ပွတ်းႁွင်ႇၼေႃႈ ပွတ်းႁွင်ႇလႄႈ လိူတ်ႈဢဝ်လႅင်တႄႉ ၵူဝ်ၵေႃႈဢမ်ႇၵူဝ်ပိူၼ်ႈတႄႉၼႃႇ ပိူၼ်ႈႁဵတ်းထုၵ်ႇလမ်းၼႆၼၼ်ႉႁႃႉ လမ်းတိၵ်းတိၵ်းလႃႈ ပိူၼ်ႈၶဝ်ႁဵတ်းထုၵ်ႇ ပေႃးဝႃႈၵူဝ်ပိူၼ်ႈလမ်း ႁဵတ်းၸွမ်းမၼ်းပၵ်းပိူင်တီႈၶဝ်မီးဝႆႉၼၼ်ႉၼႃႇ လၵ်းၼမ်းႁူၵ်းၶေႃႈၶဝ်ၼၼ်ႉၼႃႇ ႁဵတ်းၸွမ်းႁႂ်ႈမၼ်းပဵၼ်ပၵ်းပိူင်လၵ်းၼမ်းႁူၵ်းၶေႃႈၶဝ်ၼၼ်ႉၼႃႇ ၸွင်ႇပိူၼ်ႈတေႁွင်ႉသူသိုၵ်းတႆးဢိူဝ်ႈၼႃႇ။ ၼိုင်ႈ သူတေလႆႈႁေႃႈ ဢၼ်ၼႆႉလႄႈ ႁဝ်း ဢၼ်ၼႆႉဢႃႈၼႃႇ ပႃးလႆႈႁေႃႈၼႃႇ ပၵ်းလၵ်းၼမ်းႁူၵ်းၶေႃႈသူၼၼ်ႉၼႃႇ။ ၼိုင်ႈ ၽူႈၶဵၼ်ႁဝ်းၼႆႉ ပိူၼ်ႈၵေႃႈ ၽူႈၶဵၼ်ႁဝ်းပဵၼ်မၢၼ်ႈ ႁဝ်းလူဝ်ႇလိုပ်ႈမၢၼ်ႈဢိူဝ်ႈ ႁဝ်းႁဵတ်းၸွမ်းၵႂၢမ်းဢၼ်တီႈသူလၢတ်ႈၼႆႉၼႃႇ။ သွင် ပေႃႈမႄႈၵူၼ်းမိူင်းၼႆႉ ပဵၼ်ပေႃႈႁဝ်း ပဵၼ်မႄႈႁဝ်းဢိူဝ်ႈ ႁႃလဵင်ႉႁဝ်းဢိူဝ်ႈ ႁဵတ်းၸွမ်းလႄႈ ႁဝ်းၼႆႉပဵၼ်လုၵ်ႈပေႃႈမႄႈၵူၼ်းမိူင်းဢိူဝ်ႈ ႁဝ်းလူဝ်ႇၵႅတ်ႇၶႄၵူၼ်းမိူင်းဢိူဝ်ႈ ႁဵတ်းၸွမ်းလႄႈ သူၵႅတ်ႇၶႄလႄႈၵူၼ်းမိူင်း တူၺ်းထိုင်လႄႈၵူၼ်းမိူင်း ယႃႇပေၶိၼ်ႇလဵၵ်းတဵၵ်းတဵင်လႄႈၵူၼ်းမိူင်း သူၵေႃႈယႃႇပေ ပေႉၵိၼ်လႄႈၵူၼ်းမိူင်း ယႃႇပေၵႂႃႇႁႃယိုဝ်းတၢႆလႄႈၵူၼ်းမိူင်းၼၼ်ႉၼႃႇ။ ပေႃးဢိတ်းၵေႃႈ ဢဝ်ပႆၵွင်ႈၸီႉႁႂ်ႈတၢႆ ႁႂ်ႈဢိတ်းၵေႃႈ ၵႂႃႇၵၢၼ်ႉၸၼ်ႁႂ်ႈသၢမ်ၵူၼ်းပိူၼ်ႈႁႂ်ႈၼႆ ၸိူင်ႉၼႆ မၼ်းၽိတ်းပၵ်းပိူင်လူး ၸိူင်ႉၼႆၼႃႇ။ မၼ်းမီးလူးၼႂ်းပၵ်းပိူင်သိုၵ်းၵႂႃႇ ၵၢၼ်ႉသၢမ်ႁီၵူၼ်းမိူင်းၶိုၼ်းၼႃႇ။ ၶႂ်ႈႁူႉၵေႃႈ သူၼႆႉပဵၼ်လုၵ်ႈပေႃႈမႄႈၵူၼ်းမိူင်းႁိုဝ်လႃႇ သူၵႂႃႇၵၢၼ်ႉၸၼ်သၢမ်ၶိုၼ်းႁီၵူၼ်းမိူင်းၼၼ်ႉၼႃႇ ၸွင်ႇၸႂ်ႈႁႃႉ။ ၵၢၼ်ႉၸၼ်ပိူၼ်ႈႁႂ်ႈသၢမ် ပိူၼ်ႈႁႂ်ႈယဝ်ႉၵေႃႈ ဢဝ်တၢႆပိူၼ်ႈၼၼ်ႉၼႃႇ။ ဢၼ်ၼႆႉပဵၼ်ပၵ်းပိူင်သိုၵ်းယူႇႁႃႉ ၼႆၼေႃႈ။ ၼႃႇ လၢတ်ႈၼႄဝႆႉ။ ႁဝ်းလူဝ်ႇလႆႈႁဵတ်းၸွမ်းၵႂႃႇ ၼႆႉတီႈပၵ်းပိူင်လၵ်းၼမ်းသူမီးၼၼ်ႉၼႃႇ ႁဵတ်းၸွမ်းလႄႈ။ ပေႃးသူႁဵတ်းၸွမ်းဝႃႈ ပိူၼ်ႈဝႃႈ သိုၵ်းတႆးဢၼ်ၼႃႇ သိုၵ်း SSPP SSA သိုၵ်းတႆးၵႅၼ်ႇၶႅင်ၼၼ်ႉၼႃႇ ပိူၼ်ႈၵေႃႈတေဝႃႈသူၼႆ။ ၼႆဢွင်ႇ ပိုတ်ႇဢွၵ်ႇမႃးၵေႃႈ ၵမ်းမႃးၵႂႃႇတဵၵ်းတဵင်ၵူၼ်းမိူင်းတၢင်းၼႆႉဝႃႈ ၵမ်းမႃးၵႂႃႇႁႆႇၵူၼ်းမိူင်းတၢင်းၼႆႉ ၵမ်းမႃးၵႂႃႇဢဝ်တၢႆၵူၼ်းမိူင်းၵၼ်ၼႆႉ ၵမ်းမႃးၵႂႃႇယၢင်ႈၽႆးၵူၼ်းမိူင်းၵၼ်ၼႆႉ ၵမ်းမႃးၵႂႃႇၼႄၵူၼ်းမိူင်း ၵႂႃႇၼႄၵူၼ်းမိူင်းဝႃႈ ပဵၼ်သိုၵ်းၶူဝ်းလၢႆးဝႃႈ ဢၼ်ၼႆႉ ၸိူဝ်းၼႆႉ သူႁႃတၢင်းၽိတ်းပိူၼ်ႈၼႆ ၵူၼ်းမိူင်းၵူၼ်းၼႃႇၼႃႇ ႁႃတၢင်းၽိတ်းဢႃႈ။ တႆးၼင်ႇၵၼ်ၼႆ သူႁႃတၢင်းၽိတ်းဢၼ်ၼႆႉ သူႁဵတ်းႁႅင်းလႃႇ ၵၢၼ်တႆး ဢမ်ႇလူဝ်ႇႁဵတ်း။ ပေႃးသူဢမ်ႇႁၵ်ႉၸိူဝ်ႉၶိူဝ်းတႆးၵေႃႈ သူဢမ်ႇလူဝ်ႇႁဵတ်းၼႃႇ။ ငါနႆႉၼေႃႈ ငါမပြော ႁဵတ်းၵွင်ႈၼႃႇ။ နင်ၸီႉသဵင်ၼႆႉ နင်ၸီႉ နင်မႃးၸီႉသဵင်ၼႆႉ နင်ၼႆႉထွတ်ႈဝႃႈၼႃႇ။ ဢီႇၵွင်ႇလႄႈၼေႃႈ ၵပျႃးၵွင်ႇလႄႈ ၶူၺ်းၵွင်ႈ ငါတႃႇဝႆႉ ငါၼႆႉ တီႈလူဝ်ႇဝႆႉ ငါပျေႃႇတတ်းဢႃႈ။ ၼင်ၸီႉသဵင်ၼႆႉ ၸီႉ ၼင်မႃးၸီႉသဵင်ၼႆႉ ၼင်မႃးၸီႉၼႆႉ ငါၼႆႉ ၶေႃႈလႃႇ ပီႈမႃးၸီႉ ဢမ်ႇႁူႉပူႇၼႃႇ။ ဢၢႆႈၵပျႃး ဢၢႆႈလိုမ်းၸၢတ်ႈၼႃႇ ဢၢႆႈလိုမ်းၸၢတ်ႈဝႃႈၼႆ မႃးၵိူတ်ႇဢဝ်ၽႅၼ်ႇလိၼ်တႆး မႂ်းလိုမ်းၸၢတ်ႈၼႃႇ ဢၢႆႈၼႆႉ ၵႂႃႇလၢတ်ႈဝႆႉမႂ်းႁႄႉၼႃႇ။ မႂ်းမႃးၶွမ်ႇမႅၼ်ႉၵေႃႈ တီႈၼႆႈ ဢၢႆႈလိုမ်းၸၢတ်ႈဢေႃႈၼႃႇ။ မႂ်းၵိူတ်ႇၼိူဝ်ၽႅၼ်ႇလိၼ်တႆးဢႃႈ ဝၼ်းမိူဝ်ႈၼႆႉ မႂ်းလိုမ်းၸၢတ်ႈဢေႃႈၼႃႇ ဢၢႆႈၼႆႉ ၵေႃႈၽၢၵ်ႇထိုင်ႁႂ်ႈမႂ်းဢႃႈ။ ၵႂႃႇယႃႉ ၵႂႃႇတဝ် ၵႂႃႇၵဝ်း ယႃႉတဝ်ၵူၼ်းမိူင်း တင်းဝၼ်းတင်းဝၼ်းၼႃႇ ၼႆႉ ၽႂ်လႄႈတေႁွင်ႉသူဝႃႈပဵၼ်သိုၵ်း လၵ်းၼမ်းပၵ်းပိူင် ဢီႈသင်မီးႁဵမ်မဵဝ်း ဢၼ်တီႈသူလၢတ်ႈမႃးၸိူဝ်းၼၼ်ႉ သူပႅတ်ႈပႅတ်ႈမူတ်းယဝ်ႉလူး ဢမ်ႇမီးသင်ယဝ်ႉလူး။ သူဢဝ်ၵၢင်ၸႂ်သူဝႆႉလူး ဝၼ်းမိူဝ်ႈၼႆႉ ၶႂ်ႈလႆႈငိုၼ်းၵေႃႈ ၵႂႃႇယွၼ်းဢဝ်ႁေ ၶႂ်ႈလႆႈၵူၼ်းၵေႃႈ ယွၼ်းဢဝ်ႁေ ပေႃးဢမ်ႇလႆႈၵေႃႈ တၢပ်ႈပႅတ်ႈၼႆၼၼ်ႉၼႆၼႃႇ ပၵ်းပိူင်ဝၼ်းႁႆးၼႃႇ။ ပႆဢဝ်ဢၢႆႈမၼ်းထၢၵ်ႈလွႆၶေႃ ဢဝ်မႃးႁဵတ်းၶီႈၶၢပ်ႇသူ တင်းဝၼ်းတင်းဝၼ်းတင်းဝၼ်းၼၼ်ႉၼႃႇ ၼႃႇ ဢဝ်မႃးႁဵတ်းၶီႈၶၢပ်ႇသူ တင်းဝၼ်းၼၼ်ႉၼႃႇ တွႆႇယူႇတင်းဝၼ်းတင်းဝၼ်းၼၼ်ႉၼႃႇ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ တွႆႇယူႇတင်းဝၼ်းတင်းဝၼ်းၼၼ်ႉၼႃႇ ၼႃႇ။ ၵတ်ႉၵႃႈမီး ဢၢႆႈမၼ်းထၢၵ်ႈလွႆၶေႃ မႃးႁဵတ်းၶီႈၶၢပ်ႇသူၼၼ်ႉၼႃႇ တွႆႇယူႇသူတင်းဝၼ်းတင်းဝၼ်းၼၼ်ႉ ႁဵတ်းၵူၼ်းလွၵ်ႇၼူၵ်ႉသူတင်းဝၼ်းတင်းဝၼ်းၼၼ်ႉၼႃႇ လႅပ်ႈၼႃႇ မႃးတႃႇၼႃႇ ဢေႃႈ ဢေႃႈ သူၵေႃႈပဵၼ်ၸၼ်ႉတႅမ်ႇမိူၼ် သူႁွင်ႉမႃး ဢၼ်ဢၢႆႈမႃးႁဵတ်းၶီႈၶၢပ်ႇသူၼႆႉၼႃႇ ပဵၼ် SSPP ဝၼ်းႁႆး ဢေႃႈ ဢေႃႈ သူၼၼ်ႉ မၼ်းၸၼ်ႉတႅမ်ႇမိူၼ်ဢၢႆႈႁူဝ်ၶေႃမိူင်းႁမ်းၼၼ်ႉၼႆႉၼႃႇ။ ၵွပ်ႈၼၼ်ၼႃႇ မိူင်းတႆးဢမ်ႇၶိုၼ်ႈၼိူဝ် ဢမ်ႇၶိုၼ်ႈသုင်လႆႈ ဢမ်ႇၶိုၼ်ႈသုင်လႆႈ ဢမ်ႇၶိုၼ်ႈလႆႈယဝ်ႉဝႃႈ ၸၢတ်ႈၼႆႉဢႃႈၼႃႇ။ ပေႃးလွင်ႈသိုၵ်းတႆးဝၼ်းႁႆးၼႆႉ မၼ်းတေၸူမ်လိၼ်လူင်းတိၵ်းတိၵ်းၵူၺ်းယဝ်ႉဝႃႈၼႃႇ။ ပေႃးလႆႈႁဵတ်းလႆႈသင် သူဝႃႈၼင်မႃႁဵတ်းၼႆၼႆႉ သူဢမ်ႇပဵၼ်ႁေ ဢၼ်လွင်ႈပၵ်းပိူင်လၵ်းၼမ်းသူၼၼ်ႉၼႃႇ သူၵေႃႈတေပဵၼ်မႃပိူၼ်ႈႁဵတ်းၼႆတိၵ်းတိၵ်းၵူၺ်းယဝ်ႉဝႃႈၼႃႇ။ ပိူၼ်ႈၸႂ်ႉတၢင်းသၢႆႉၵႂႃႇတၢင်းသၢႆႉ ပိူၼ်ႈၸႂ်ႉတၢင်းၶႂႃၵႂႃႇတၢင်းၶႂႃ ပဵၼ်မႃပိူၼ်ႈ ပဵၼ်ၶီႈၶႃႈပိူၼ်ႈၵူၺ်းယဝ်ႉဝႃႈ ဝၼ်းမိူဝ်ႈၼႆႉၼႃႇ။ ဢမ်ႇပဵၼ်သိုၵ်းၵႅတ်ႇၶႄၵူၼ်းမိူင်းလႆႈယဝ်ႉဝႃႈၼႃႇ။ ၽၢၵ်ႇထိုင်ဝႆႉ မီးၵႃႈၼႆႉၵူၺ်းယဝ်ႉဝႃႈ။ လၢတ်ႈၶိူဝ်းဝၼ်းႁႆးၼႆႉၵေႃႈ လူမ်းၽိုၼ်ႉ ပေႃးၶႂ်ႈလၢတ်ႈၼမ်မၼ်းၼႃႇ ၼႃႇ။ ပေႃးဝႃႈသိုၵ်းမၢၼ်ႈမႃးၵေႃႈ လူဝ်ႇပႆ၊ ပေႃးဝႃႈသိုၵ်းလွႆမႃး ပိူၼ်ႈႁိုတ်ႉႁတ်းၵေႃႈ လူဝ်ႇပႆ။ ပေႃးတႅမ်ႈမႃးတႄႉ ဢၢႆႈလၢႆး ဢၢႆႈမႃလၢႆး ႁႃးတေလိုပ်ႈ ဢၢႆႈမႃလၢႆး ၽႅဝ်လွႆတႆးလပ်းၼၼ်ႉၼႆႉ။ ဢၼ်ၼႆႉၼႃႇ သိုၵ်းဝၼ်းႁႆးၼႆႉ မၼ်းမီးမေႃဢၼ်ၼႆႉၵူၺ်း မေႃဢၼ်ၼႆႉၵူၺ်း မေႃဝႃႈမႃလၢႆးလႄႈ လိုပ်ႈမႃလၢႆး ၽႅဝ်လွႆတႆးလပ်းၼႆႉ မေႃၼႆႉၵူၺ်းယဝ်ႉဝႃႈ။ ဢွၵ်းဢေႃသူၼႆႉၵေႃႈ ၸၼ်ႉတႅမ်ႇၵေႃႈ မွၵ်ႈၼႆႉၵူၺ်း မၼ်းထူးသင်ယဝ်ႉ ဝၼ်းႁႆးၼႃႇ။ ၽၢၵ်ႇထိုင်ဝႆႉၵႃႈၼႆႉယဝ်ႉၼေႃႈ။ ပေႃးတေပဵၼ်သိုၵ်းလီၵေႃႈ မႄးလၵ်းၼမ်းသူၵႂႃႇၼႃႇ၊ ယႃႇႁႂ်ႈပိူၼ်ႈလႆႈသႄႉလႆႈၼႄး၊ ယႃႇႁႂ်ႈပိူၼ်ႈလႆႈဝႃႈ မႃၶဵဝ်မႃးၵိၼ်ၵူၼ်းၼႆ ယႃႇပေပိူၼ်ႈလႆႈဝႃႈသူၼၼ်ႉၼႃႇ။ ၸိူဝ်းၶိင်းလိင်ႇဢၼ်ၼႃႇ မႃးဢဝ်ၸိူဝ်ႉၶိူဝ်းပီႈၼွင်ႉမႃး မႃးၶႂၢင်ၼႂ်းမိူင်းထႆးၼႆႉ ယင်းဢႃႇ မႃးဢဝ်မိူဝ်းႁဵတ်းလႄႈ သိုၵ်းတႆးၼၼ်ႉၼႃႇ သိုၵ်းဝၼ်းႁႆးၼၼ်ႉ ဢဝ်မိူဝ်းႁဵတ်းလႄႈ မၼ်းတၢပ်ႈလူဝ်ႇလႆႈတႅမ်ႈတၢင်ႇလူင်းဢၼ်ၼၼ်ႉ တိၵ်းတိၵ်းလူးၼႃႇ။ လီၸင်းတႃမႂ်းၶဵဝ်ၽၵ်းလႄႈ မႃးၶႂ်ႈၶဵဝ်ထႅင်ႈတင်းမူတ်းဢဝ်ယဝ်ႉၼႃႇ။ ဢၢႆႈလိင်ႇဢႃႇ လၢတ်ႈၼႄဝႆႉ မႃးတႆႈတဵမ်လႆႈၵႃႈၶၼ်ႁေလႄႈ မႃးဢွၵ်ႇမႃးတႅမ်ႈထႅင်ႈႁေၼႃႇၼေႃႈ။ ပေႃးဢမ်ႇမီးၵူၼ်းသျႄးလူင်းၼႆ ၵဝ်ၵေႃႈဢမ်ႇႁၼ်ၵဝ် ယွၼ်ႉပိူဝ်ႈမႂ်းပလွၵ်ႉပႅတ်ႈၵဝ်ပႅတ်ႈ ယွၼ်ႉဝႃႈမႂ်းပလွၵ်ႉၵဝ်ပႅတ်ႈ မႂ်းၵူဝ်ၵဝ်ႁၼ်မႂ်း မႂ်းပလွၵ်ႉၵဝ်ပႅတ်ႈဢႃႈ ဢၢႆႈလိင်ႇဢႃႈ သၢႆလိင်ႇႁူဝ်လေႃႇၵၼ်ၼႃႇ ၼႃႇ မၼ်းပလွၵ်ႉႁႃပႅတ်ႈ။ ၵူၼ်းၸိူင်ႉမျၢတ်ႈၸိင်ႇတႄႉ ၶဝ်ၵူဝ်ၼေႃႈ ၵူဝ်ဝႃႈ ၵူဝ်ဝႃႈၼႃႇ။ ဢၢႆႈသတ်း ဢၢႆႈတိရိတ်ႉသၢၼ်ႇ ဢၢႆႈမႃလမ်ၼႆႉ ၼၼ်ႉၵေႃႈ ပလွၵ်ႉပႅတ်ႈႁိုဝ် ပလွၵ်ႉပႅတ်ႈယဝ်ႉဝႃႈ ပိူဝ်ႈဝႃႈလူတ်ႇၶလိပ်ႉႁႃၶိုၼ်း မၼ်းၵေႃႈၵႂႃႇပိုတ်ႇၶိုၼ်းၼႆၵေႃႈ မၼ်းလူတ်ႇၶလိပ်ႉၼႆ ၵႂႃႇၵိၼ်ၼႂ်းယူႇထုပ်ႉၼႆႉ ပိူဝ်ႈဝႃႈလူတ်ႇယဝ်ႉၵေႃႈ မၼ်းၵေႃႈပလွၵ်ႉဝႆႉၶိုၼ်းႁႄႉၼၼ်ႉၼႃႇ။ ၼႆႉၼႃႇ ၼီႈၸႂ်သၼ်လၢၼ်ႉ ဢၢႆႈၸဵင်မဝ်း ဢၢႆႈမႃလမ်ၼႆႉ ၵဵၵ်ႉမွၵ်ႈၵၼ်ၼႆႉၼႃႇ ၵူၼ်းၼႆႉၼႃႇ ၵိၼ်ၵေႃႈၵိၼ် ၸွမ်းၶလိပ်ႉပိူၼ်ႈႁႄႉ လႃႇၵေႃႈလႃႇပိူၼ်ႈႁႄႉ ဝႃႈၵေႃႈဝႃႈပိူၼ်ႈႁႄႉ ဝႃႈၵူႈဝၼ်းမိူၼ်ၵူၼ်းဢၼ်ၼႆႉၼႃႇ ပိူၼ်ႈဝႃႈ ပိူၼ်ႈသူင်ႇမႃးပၼ်ၼေႃႈ ပိူၼ်ႈသူင်ႇမႃးပၼ် တူၺ်း လူပ်ႉပႅတ်ႈလႆႈ ဢၼ်ၸႃႉပိူၼ်ႈသူင်ႇမႃးပဵၼ်ၶလိပ်ႉ ပဵၼ်ၶလိပ်ႉ ၸိူဝ်းၼၼ်ႉၵေႃႈမီး ၶၼ်ႈထွမ်ႇသဵင်မႃႁဝ်ႇ သဵင်လႆႈၵူၼ်ႈလႆႈႁူဝ် လႆႈတင်းႁူၵႅၼ်ႇၼႆႉ မဵဝ်းၼႆႉ ထွမ်ႇထွမ်ႇထူးသင် လူပ်ႉပႅတ်ႈတိၵ်းတိၵ်းၵူၺ်း ဢမ်ႇထွမ်ႇ မၼ်းၶဝ်ႈႁူၵူၼ်ႈသင် ၵႂၢမ်းၶဝ်ၼၼ်ႉၼႃႇ ၵႂၢမ်းႁူလၢႆၵၢင်ပဝ်ႇမၼ်းၼၼ်ႉၼႃႇ မၼ်းဢမ်ႇထူးသင် မၼ်းဢမ်ႇထူးသင်ၼေႃႈ။ မႂ်ႇသုင်ၵူႈၵေႃႉၶႃႈ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ တဵမ်ၼွၵ်ႈမိူင်းၼႂ်းမိူင်းၼႆၶႃႈၼေႃႈ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵိုၵ်းပိုၼ်းတႆးႁၢင်ႈလီၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။